မၢင်ၸိူဝ်းမၢင်ၸိူဝ်းၼႆႉၼႆႉ ဢမ်ႇမေႃႁၼ်တၢင်းၽိတ်းတူဝ်ၸဝ်ႈၵဝ်ႇ၊ ဢမ်ႇၵႆႉႁၼ်ၶီႈတႃတူဝ်ၸဝ်ႈၵဝ်ႇ၊ ၵႆႉႁၼ်ၶီႈတႃပိူၼ်ႈၵူၺ်း။ မိူၼ်ၼင်ႇၼႂ်းၵၢၼ်ငၢၼ်းမုၵ်ႉၸုမ်းဢၼ်ၼိုင်ႈၼႆၶႃႈလႄႈ ပေႃးဝႃႈႁဵတ်းၵၢၼ်ငၢၼ်းဢၼ်ၼိုင်ႈ ဢမ်ႇၶႅမ်ႉလႅပ်ႈမႃး မီးလွင်ႈယုပ်ႈယွမ်းမႃး မီးလွင်ႈလုတ်ႈႁၢမ်းမႃးၸိုင်ၼႆ ၵူၼ်းႁဝ်းၵမ်ႈၼမ်ၼမ်ၼႆႉ ၵႆႉလႄႇႁႃၼႄတၢင်းၽိတ်းၵၼ်။ ပဵၼ်ၵွပ်ႈမၼ်းဢိူဝ်ႈ၊ ပဵၼ်ၵွပ်ႈဢၢႆႈၼၼ်ႉဢိူဝ်ႈ၊ ပဵၼ်ၵွပ်ႈဢီႈၼၼ်ႉဢိူဝ်ႈ၊ ပဵၼ်ၵွပ်ႈၸုမ်းၸိူဝ်းၼၼ်ႉဢိူဝ်ႈ၊ ပဵၼ်ၵွပ်ႈၸုမ်းၸိူဝ်းၼႆႉဢိူဝ်ႈ၊ ၵႆႉသႄႉၼႄၵၼ်ၸိူင်ႉၼႆ၊ ၵႆႉၼႄၵၼ်ၸိူင်ႉၼႆ။ တီႈတႄႉမၼ်း လွင်ႈတၢင်းဢၼ်ႁဝ်းၶႃႈယုပ်ႈယွမ်းၼၼ်ႉ ပဵၼ်ဢၼ်လႂ်၊ လွင်ႈတၢင်းဢၼ်လႆႈလုတ်ႈႁၢမ်းၵႂႃႇ လွင်ႈဢၼ်ဢမ်ႇၶႅမ်ႉလႅပ်ႈၵႂႃႇၼႆႉ လွင်ႈတၢင်းမၼ်းပဵၼ်သင်တႄႉတႄႉၼႆ ဢမ်ႇၸွမ်းသွၵ်ႈႁႃ။ ႁဝ်းၶႃႈၵုမ်ႇသႄႉၼႄၵၼ်ၵူၺ်း။ လွင်ႈဢၼ်ၼႆႉ မၼ်းဢမ်ႇထုၵ်ႇလီပဵၼ်ၶႃႈ။ တၢင်းၽိတ်းဢၼ်မီးတီႈပိူၼ်ႈၼၼ်ႉ ပေႃးဝႃႈႁဝ်းၶႃႈ မႃးဝူၼ်ႉသွၼ်ႇတူၺ်းၶိုၼ်း မႃးသွၵ်ႈႁႃတူၺ်းၶိုၼ်းၼႆ တီႈတူဝ်ႁဝ်းၼႆႉၵေႃႈ ၸၢင်ႈမီးၶႃႈဢေႃႈ။ တီႈတူဝ်ႁဝ်းၼႆႉၵေႃႈ ၸၢင်ႈႁၼ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆ လွင်ႈသႄႉၼႄၵၼ် လွင်ႈၽိတ်းၵၼ်ၼႆႉၼႆ မၼ်းဢမ်ႇၸၢင်ႈႁဵတ်းႁႂ်ႈၵႄႈလိတ်ႈလႆႈပၼ်ႁႃၶႃႈ။ လွင်ႈသႄႉၼႄၵၼ်ၼႆႉၼႆ ပေႃးဝႃႈမၼ်းၵႄႈလိတ်ႈလႆႈပၼ်ႁႃၸိုင်ၼႆ ႁဝ်းလူဝ်ႇသႄႉၼႄၵၼ် တင်းဝၼ်းတင်းဝၼ်းဝႆႉယဝ်ႉၶႃႈဢေႃႈ။ လွင်ႈဢၼ်ၵႄႈလိတ်ႈလႆႈပၼ်ႁႃၼႆႉၼႆ ပဵၼ်လွင်ႈဢၼ်မေႃႁႃလွင်ႈတၢင်းဢၼ်ႁဝ်းၶႃႈလႆႈယုပ်ႈယွမ်းလႄႈ လွင်ႈႁဝ်းလႆႈလုတ်ႈႁၢမ်းၵႂႃႇၼၼ်ႉၵူၺ်းၶႃႈဢေႃႈ။ ဢေႃႈၶႃႈ မီးၼင်ႇၼႆၵူၺ်းၶႃႈ။ ၶႂ်ႈၽၢၵ်ႇထိုင်ၵူၼ်းၸိူဝ်းဢၼ်မေႃသႄႉၼႄပိူၼ်ႈၼၼ်ႉၶႃႈဢေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။